ဢေႃႈၶႃႈ မႂ်ႇသုင်ၶႃႈ။ ၼႂ်းၶလိပ်ႉဝီႇတီႇဢူဝ်ႇၼႆႉၵေႃႈ မႃးပၼ်ႁႅင်းၸႂ်ၼွင်ႉၼွင်ႉၶဝ် ၸိူဝ်းဢၼ်ပႆႇမေႃႁႃငိုၼ်း ၼႂ်းၾဵတ်ႉပုၵ်ႉ ၼႂ်းယူႇထုပ်ႉ ၼႂ်းလၢႆး ၼႂ်းတိၵ်ႉတွၵ်ႉၼႆႉၼေႃႈ။ ဢွၼ်တၢင်းသုတ်းတႄႉ ၶႃႈတေမႃးလၢတ်ႈၼႄ လွၵ်းလၢႆးႁႃငိုၼ်းၼေႃႈ။ လွၵ်းလၢႆးႁႃငိုၼ်းၼႆႉ မၼ်းတေမီးလၢႆၶျွင်ႈတၢင်း။ ဢမ်ႇၼၼ်ၵေႃႈ ၸဝ်ႈၵဝ်ႇဢဝ်ၶွင်သေ မႃးဝၢင်းၶၢႆႁႂ်ႈပိူၼ်ႈသိုဝ်ႉၵေႃႈလီ၊ ဢမ်ႇၼၼ်ၵေႃႈ ၸဝ်ႈၵဝ်ႇမီးလွင်ႈႁဵတ်းတၢင်းသၢင်ႈႁေ မႃးလၢတ်ႈၼႅဝ်းၼူမ်ႉ မႃးလၢတ်ႈၼႄႁႂ်ႈပိူၼ်ႈႁဵတ်းၸွမ်းၵေႃႈလီ၊ ဢမ်ႇၼၼ်ၵေႃႈ ၸဝ်ႈၵဝ်ႇမႃးလၢတ်ႈႁေ ႁႂ်ႈပိူၼ်ႈတူၺ်းၸွမ်း ၾဵတ်ႉပုၵ်ႉ ယူႇထုပ်ႉ တိၵ်ႉတွၵ်ႉ ၸဝ်ႈၵဝ်ႇႁေ ႁႂ်ႈပိူၼ်ႈယုမ်ႇယမ်ၸဝ်ႈၵဝ်ႇၵေႃႈလီၼႆႉ မၼ်းတေမီးလၢႆၶျွင်ႈတၢင်းၼေႃႈ။ ၵမ်ႈၼမ် ပီႈၼွင်ႉတႆးႁဝ်းၶႃႈ ပေႃးမႃးလၢတ်ႈၼႄၸိူင်ႉၼႆၼႆႉ ၶဝ်တေယွၼ်းဢဝ်လၵ်းထၢၼ်ပိူၼ်ႈ ပေႃးပိူၼ်ႈမႃးလၢတ်ႈ ၼၼ်ႉၵေႃႈ ၶဝ်ၶႂ်ႈၵႂႃႇၸူၼ်ႁႃႉၼႆၵေႃႈ ဢမ်ႇႁူႉၼႃႇ။ တီႈတႄႉၼႆႉ ၶႃႈၶႂ်ႈလၢတ်ႈတႄႉ ၼႂ်းတႆးႁဝ်းၶႃႈ ပေႃးပိူၼ်ႈမႃးလၢတ်ႈၼႆႉ ႁဝ်းလူဝ်ႇလဵပ်ႈႁဵၼ်းတူၺ်း ႁဝ်းလူဝ်ႇႁဵတ်းၸွမ်းတူၺ်း။ ပေႃးဝႃႈႁဝ်းႁဵတ်းလႆႈၼႆႉ ၵူႈၵေႃႉၶႃႈၼေႃႈ တဵမ်ၼၢင်းယိင်းၵူၼ်းၸၢႆး တဵမ်လွၼ်ႇၵူၼ်းလူင် ၵိူတ်ႇမႃးပဵၼ်တႆး ၼႂ်းဝၼ်းမိူဝ်ႈၼႆႉၼႆႉ တိုဝ်ႉတၢင်းမီးၼမ်လိူဝ်သေၵူၼ်းထႆးၶဝ် တိုဝ်ႉတၢင်းမီးၼမ်လိူဝ်သေမၢၼ်ႈၶဝ်ၼေႃႈ။ ယွၼ်ႉသင်လႄႈ လႆႈဝႃႈၼၼ်ၼႆႉ မိူၼ်ၸိူင်ႉၼင်ႇ ၶဵၼ်ၶဝ်ႈၵႂႃႇၼႂ်းၵူႇၵိူဝ်ႇ ၼႂ်းယူႇထုပ်ႉ ၼႂ်းတိၵ်ႉတွၵ်ႉၼႆႉ မိူၼ်ၼင်ႇထႆးၶဝ်ပိူၼ်ႈဢွၵ်ႇမႃး မၢၼ်ႈၶဝ်ၵေႃႈပိူၼ်ႈဢွၵ်ႇမႃး ပဵင်းၼင်ႇၼႂ်းတႆးႁဝ်းၼႆႉ ဢၼ်ပႆႇဢွၵ်ႇမႃးၼႆႉ တင်းၼမ်ၶႃႈ။ ဢၼ်ပႆႇဢွၵ်ႇမႃး ၵဵဝ်ႇၵပ်းတီႈတႆးႁဝ်းလူင်းဝႆႉ ၸႃႉၶေႃႈၸိူဝ်းၼႆႉၼေႃႈ။ ၵွပ်ႈၼၼ်လႄႈ ပေႃးမႃးလၢတ်ႈၸိူင်ႉၼႆၼႆႉ ယင်းၸဝ်ႈၵဝ်ႇၵေႃႈပဵၼ်တႆးၵေႃႉ ၸဝ်ႈၵဝ်ႇဢမ်ႇႁဵတ်းၼႆႉ ၵွပ်ႈပိူဝ်ႈ ပေႃးဝႃႈတႆးဢၼ်ဝႃႈၼၼ်ႉ ပေႃးပိူၼ်ႈမႃးလၢတ်ႈၼႆႉ ႁဝ်းၸႂ်ၵႅပ်ႈၼႃႇ ႁဝ်းတူၺ်းပွတ်းၼႃႇ ပိူၼ်ႈမႃးလၢတ်ႈၼႄၼင်ႇႁိုဝ် ၵၢၼ်တၢင်းၼႃႈၼႆႉ ပေႃးတေၵႂႃႇၵႆၼႆႉ မိူၼ်ၼင်ႇမၢၵ်ႇလေႃႉၼႆႉ ႁဝ်းဝႃႈ မၢၵ်ႇၵၢင်ႇပႅတ်ႇပႃးၼႆလႄႈ မၢၵ်ႇလေႃႉပႅတ်ႇသိၵ်ႈၼႆႉ ၼိုင်ႈသိၵ်ႈမၼ်းၼမ်ၵႃႈႁိုဝ်ၼႆႉ ဝူင်းဢၼ်မၼ်းၼၼ်ႉ ထွၵ်ႈၼၼ်ႉၼႃႇ သပူႇတႅင်ႇမၼ်းၼၼ်ႉၼႃႇ ပေႃးပဵၼ်ထႆးၶဝ် မႅၵ်ႇမၼ်းၼၼ်ႉ ၼိုင်ႈသိၵ်ႈမၼ်းၼမ်ၵႃႈႁိုဝ်ၼႆႉ မၼ်းၵႅၼ်ႇၶႅင်ၶႃႈၼၼ်ႉၼႃႇ ပီႈၼွင်ႉတႆးႁဝ်း ၸိူဝ်းဢၼ်ၸႂ်ၵႅပ်ႈ လိုမ်းဝူၼ်ႉပႃးဢၼ်ၼႆႉ။ ပေႃးႁဝ်းဝူၼ်ႉလႆႈဢၼ်ၼႆႉၼႆ တင်းပိူၼ်ႈတင်းႁဝ်း ဢွၼ်ၵၼ်ႁဵတ်း ဢွၼ်ၵၼ်သၢင်ႈ မိူဝ်ႈၼႆႉဝၼ်းၼႆႉ တႆးပႆႇမီးဝၢၼ်ႈမီးမိူင်းၼႆႉ ပေႃးမႃးတႅၵ်ႈၼိူင်းတင်းယူႇထုပ်ႉတႆး ပေႃးမႃးတႅၵ်ႈၼိူင်းတင်းၾဵတ်ႉပုၵ်ႉတႆး ပေႃးမႃးတႅၵ်ႈၼိူင်းတင်းတိၵ်ႉတွၵ်ႉတႆးၼႆႉ ယႃႇႁႂ်ႈတႆးၼႆႉလႆႈသုမ်းပိူၼ်ႈ ယႃႇႁႂ်ႈတႆးၼႆႉ လႆႈလူမ်ႉပိူၼ်ႈၼႆႉ ႁဝ်းလူဝ်ႇလႆႈၶတ်းၸႂ်ၵႃႈႁိုဝ်ၼႆႉ မိူၼ်ၸိူင်ႉမၢင်မဵဝ်းမၢင်လွင်ႈၼေႃႈ ယုၵ်ႉတူဝ်ယၢင်ႇ AI ၼႆႉ မၼ်းၶႅၼ်ႇၼေႃႈ ၽၢႆႇထႆးပိၼ်ႇပဵၼ်တႆး ၽၢႆႇတႆးပိၼ်ႇပဵၼ်မၢၼ်ႈၼႃႇ ပေႃးမႃးတႅၵ်ႈၼိူင်းၼႆႉ ၼႂ်း 100 ၼႃႇ မၼ်းတိုၵ်ႉပိၼ်ႇလႆႈမွၵ်ႈ 60% ၵၼ်ၼႃႇ ၸွင်ႇၸႂ်ႈ။ ၵမ်းၼႆႉ ၼင်ႇႁိုဝ်ပိူၼ်ႈပေႃးတေႁူႉၸၵ်းႁဝ်းၼႆႉ လွၵ်းလၢႆးၽၢႆႇပၢႆးယူႇထုပ်ႉၼႆႉၵေႃႈ လူဝ်ႇလႆႈဢွၼ်ၵၼ်လူင်းၼမ်ၼမ်၊ လွၵ်းလၢႆးၽၢႆႇတိၵ်ႉတွၵ်ႉၼႆႉၵေႃႈ လူဝ်ႇလႆႈဢွၼ်ၵၼ်လူင်းၼမ်ၼမ် ၵဵဝ်ႇၵပ်းတႆးၼႆႉၼေႃႈ။ မိူၼ်ၼင်ႇယုၵ်ႉတူဝ်ယၢင်ႇၶႃႈၼႆႉလႄႈ သိူဝ်ၸိုၼ်ႈလၢႆးၼႆႉ ၶႅၼ်ႇၵႂႃႇၶဝ်ႈတူၺ်းၼႂ်းၾဵတ်ႉပုၵ်ႉၵေႃႈလီ ယူႇထုပ်ႉၵေႃႈလီ တိၵ်ႉတွၵ်ႉၵေႃႈလီ ၵူႈလၢႆးၵူႈပၢႆး ၶႃႈလူင်းဝႆႉ ၵဵဝ်ႇၵပ်းၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ၶႃႈယွၼ်းမႃးဢဝ်ဢၼ်ၼႆႉလၢတ်ႈ ၶႃႈႁမ်ႉတေမႃးလၢတ်ႈႁဵတ်းသင် ပေႃးလၢတ်ႈယဝ်ႉလႆႈသင်ၼႆၼေႃႈ။ ယုၵ်ႉတူဝ်ယၢင်ႇ ၶႃႈႁဵၼ်း ၸၼ်ႉႁဵၼ်းၶႃႈ တူင်ႇငႄႈ 3 ပီ ပထမ 2 ပီ ယူႇ 5 ပီၼေႃႈ မၼ်းၵဵဝ်ႇလႆႈယူႇႁႃႉ ဢမ်ႇၸႂ်ႈ။ ပၢၼ်မိူဝ်ႈႁဝ်းၼၼ်ႉ ပေႃးဢမ်ႇလႆႈလိၵ်ႈၼႆ ဢမ်ႇၶိုၼ်ႈလႆႈ။ ၶႃႈလႆႈၶိုၼ်ႈယူႇၵျွင်းမုၼ်ၸဝ်ႈ မွၵ်ႈ 3 ပီၼႆႉ ပဵၼ်ၵပီႇ ၸမ်ပီၼေႃႈ ထၵ်းထၵ်းလူင်းလူင်းႁေ မၢင်ပွၵ်ႈၵေႃႈပဵၼ်ၵပီႇလၼ်ႇၵျွင်း မၢင်ပွၵ်ႈၵေႃႈပဵၼ်ၸဝ်ႈသၢင်ႇၼႃႇၼေႃႈ။ မိူဝ်ႈပၢၼ်ႁဝ်းမၼ်းၶၢမ်ႇမဵတ်ႉလႆႈ ဢမ်ႇၶၢမ်ႇမဵတ်ႉလႆႈၵေႃႈ ၵျၢၵ်ႈတၵႃႇလဝုတ်ႉတတုၵ်ႉၶႁေ ယဝ်ႉၵေႃႈ ၶၢမ်ႇသိၼ် မေႃၵႂၢမ်းယွၼ်းသင်ႇၵၢၼ်းႁေ ၶၢမ်ႇသိၼ် 10 ၵႂႃႇၵေႃႈလႆႈၼႃႇ။ ၵွပ်ႈၼၼ်လႄႈ ဢၼ်ၶႃႈၶႂ်ႈမႃးလၢတ်ႈတႄႉၼႃႇ ပီႈၼွင်ႉႁဝ်းၶႃႈ ၸိူဝ်းဢၼ်ပႆႇမေႃၸႂ်ႉယူႇထုပ်ႉၼၼ်ႉ ႁႂ်ႈမေႃလူင်းဝီႇတီႇဢူဝ်ႇၽၢႆႇယူႇထုပ်ႉႁေ ႁႂ်ႈမေႃလူင်းဝီႇတီႇဢူဝ်ႇၽၢႆႇတၢင်းၾဵတ်ႉပုၵ်ႉ တၢင်းၽဵတ်ႉႁေ တၢင်းတိၵ်ႉတွၵ်ႉႁေၼႃႇ တေၵၢပ်ႈမႃးပဵၼ်လၢႆးလႆႈသူၸဝ်ႈ တင်းၼမ်တင်းလၢႆၼႃႇ။ လွင်ႈလပ်ႉဢၼ်ၼႆႉ မၢင်ၸိူဝ်းပႆႇလၢတ်ႈ ၵမ်းၼႆႉ မၢင်ၸိူဝ်းလင်ဢႃႉ ပေႃးလင်ဢႃႉၼႆ ၼင်ႇႁိုဝ်တေမေႃႁႃငိုၼ်းၼၼ်ႉၼႃႇ လူဝ်ႇမေႃပႆၸွမ်းလင်ပိူၼ်ႈ။ ပေႃးၸဝ်ႈၵဝ်ႇမေႃပႆၸွမ်းလင်ပိူၼ်ႈၼႃႇ ၸဝ်ႈၵဝ်ႇတေမီးယိူင်းဢၢၼ်းၵႂႃႇလႆႈၵႆၶႃႈ။ ၵမ်းၼႆႉ ပေႃးမႃးထၢမ်ဝႃႈ တူဝ်ၶႃႈၸွင်ႇၵႂႃႇလႆႈၵႆႁႃႉၼႆ ပေႃးမႃးတႅၵ်ႈၼိူင်း ၽဝၼႂ်းပၢၼ်ၶႃႈၼေႃႈ မိူဝ်ႈဢွၼ်တၢင်း ၶႃႈၵေႃႈႁဵတ်းၵိၼ်ၵၢၼ်လၢႆးဝၼ်း ႁႃၸဝ်ႉၵိၼ်ၶမ်ႈႁေ သဝ်းႁွင်ႈယူႇၸၢၵ်ႈၵႂႃႇၸိူဝ်းၼႆႉၵေႃႈၼႆ ၽိူဝ်ႇထိုင် ၶႃႈၸႂ်ႉၾဵတ်ႉပုၵ်ႉ ယူႇထုပ်ႉ တိၵ်ႉတွၵ်ႉ ယဝ်ႉၵေႃႈ ၵဵဝ်ႇၵပ်းသူဝ်ႇသျႄႇမီႇတီႇယႃႇၼႆႉပဵၼ်ၼႃႇ ၶႃႈၵေႃႈၼေႃႈ လႆႈမီးႁိူၼ်းႁင်းၵူၺ်းႁေ ပေႃႈမႄႈၵေႃႈလႆႈလဵင်ႉ ဢိမ်ႇတဵမ်ထူၼ်ႈၼေႃႈ ၸွင်ႇၶႃႈဝူၼ်ႉဝႃႈၼေႃႈ ၼႂ်းၸူဝ်ႈပၢၼ်ၶႃႈ။ ယဝ်ႉၵေႃႈ ၶႃႈၶႂ်ႈႁဵတ်းသင် ၶႂ်ႈၵိၼ်သင် ၶႂ်ႈၵႂႃႇလႄႇတၢင်းလႂ်ၼႆၵေႃႈ ၶႃႈၵေႃႈလႆႈၵႂႃႇ။ တီႈဢၼ်ၶႃႈလႆႈၵႂႃႇ လႆႈပဵၼ် လႆႈၵိၼ် လႆႈမီးၼႆႉၼႆႉ ဢမ်ႇၸႂ်ႈယွၼ်ႉပိူဝ်ႈပိူၼ်ႈပိူဝ်ႈၽႂ်ၼေႃႈ ပဵၼ်ယွၼ်ႉပိူဝ်ႈၸၢဝ်းၶိူဝ်းမၢၼ်ႈလႄႈသင် ပဵၼ်ယွၼ်ႉပိူဝ်ႈပီႈၼွင်ႉတႆးႁဝ်းလႄႈသင်ၼႆၼေႃႈ။ မိူဝ်ႈဢွၼ်တၢင်းၼႆႉ မိူဝ်ႈၶႃႈတႄႇၸႃႉမႃးၶဝ်ႈၶူင်းၵၢၼ်ၼႆႉ ၶူင်းၵၢၼ်ႁဵတ်းဝတ်းႁဵတ်းဝႆႉၼႆႉ တႄႇမီးယၢင်းလႄႈမၢၼ်ႈၼႆႉ မႃးၸၢင်ႈၶႃႈ 1 ပီၼႆႉ မွၵ်ႈ 30-40 30-40 ၼႆႉ ၶႃႈပေႃးလိုမ်းတူဝ်ၵႂႃႇၵေႃႈ ၶႃႈဢဝ်တႆးၼႆႉ ဢမ်ႇတွၼ်ႈမႃးၸၢင်ႈၶႃႈၼႆႉ။ ၽိူၵ်ႇဝၼ်းၼိုင်ႈမႃး ၶႃႈၸႂ်ႉမီႇတီႇယႃႇပဵၼ် ၶႃႈၸႂ်ႉသူဝ်ႇသျႄႇပဵၼ်ၼႆႉ 1 ပီၼႆႉ မၢၼ်ႈလႄႈယၢင်းမႃးၸၢင်ႈၶႃႈ 40 ၵူၺ်း။ 1 ပီၼႆႉ ပီႈၼွင်ႉတႆးမႃးၸၢင်ႈၶႃႈ ႁဵတ်းဝတ်းႁဵတ်းဝႆႉၼႆႉ 400 ထိုင် 500။ မိူၼ်ၼင်ႇမိူဝ်ႈပီပူၼ်ႉမႃးၼႆႉ မိူဝ်ႈပူၼ်ႉမႃး 2 ပီၼႆႉ 1700 ၶႃႈ။ 1700 ၼႆႉ မၢၼ်ႈၼႆႉ တေမီးဢဝ် 100 ပၢႆ တီႈလိူဝ်ပဵၼ်တႆး ပဵၼ်ဝႃႉ ပဵၼ်ၸၢဝ်းၶိူဝ်း။ တီႈၼႆႈၼႆႉ တီႈဢၼ်ၶႃႈမႃးလၢတ်ႈၼႄၼႆႉၼႆႉ ၶႂ်ႈႁႂ်ႈပီႈၼွင်ႉႁဝ်းၶႃႈ ၸိူဝ်းဢၼ်ပဵၼ်ၽူႈယိင်းၵေႃႈလီ ဢၼ်လဵင်ႉလုၵ်ႈယူႇႁွင်ႈ ႁႂ်ႈမေႃၸႂ်ႉသူဝ်ႇသျႄႇႁေ ယဝ်ႉၵေႃႈမႃးႁဵတ်းၸွမ်းၶႃႈတူၺ်း။ ပေႃးမႃးႁဵတ်းၸွမ်းၶႃႈတူၺ်းၼႆႉ ၶႃႈယုမ်ႇယမ်ဝႃႈ ႁဵတ်းလႆႈႁူဝ်ပၢၵ်ႇတဵမ်ၼေႃႈ။ မိူၼ်ၼင်ႇလၢႆလၢႆၵေႃႉ ဢၼ်ၶႃႈပၼ်ၶိုၼ်ႈမႃးႁေလႄႈ မႃးႁဵတ်းၵၢၼ်ၸွမ်းၶႃႈၼႆႉ ၶဝ်ၵေႃႈ မၢၵ်ႈမီးလီပဵၼ် 1 ပီၼႆႉ လႆႈငိုၼ်းထႆး 3-4 သႅၼ်ၶႃႈၼႃႇ။ ယဝ်ႉၵေႃႈ ႁဝ်းလူဝ်ႇလႆႈဝႆႉၸႂ်ၵႂၢင်ႈၵႂၢင်ႈ ႁႂ်ႈယၢင်ႈၵႆၵႆၶႃႈၼေႃႈ။ ဢမ်ႇၸႂ်ႈဝႃႈ ပေႃးၸဝ်ႈၵဝ်ႇတေလူင်းမိုဝ်းႁဵတ်းၵေႃႈ ၶႂ်ႈလႆႈငိုၼ်းၵမ်းလဵဝ်ၼႃႇ မၼ်းၶွၼ်ႈၶၢင်ႈတေယၢပ်ႇၶႃႈၼေႃႈ။ ဢေႃႈၶႃႈ ၶလိပ်ႉဝီႇတီႇဢူဝ်ႇဢၼ်ၼႆႉၵေႃႈ ၽၢၵ်ႇထိုင်ပီႈၼွင်ႉတႆး ႁႂ်ႈဝူၼ်ႉတူၺ်း ၸိူဝ်းဢၼ်ၶႂ်ႈႁဵတ်းၵၢၼ်ၸွမ်းၶႃႈၵေႃႈ ၸိူဝ်းဢၼ်မီးလူၼ်ႉပူၼ်ႉလိူဝ်ၶႃႈလႄႈသင် ဢၼ်ဢမ်ႇၶႂ်ႈႁဵတ်းလႄႈသင်ၼႆၵေႃႈ ထွမ်ႇယဝ်ႉၵေႃႈ ပူၼ်ႉၵႂႃႇတူၺ်း ဝူၼ်ႉတူၺ်းၶႃႈၼေႃႈ။ မႂ်ႇသုင်ၶႃႈ ပၢႆႉပၢႆး။